မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တင်းသဵင်ႈၼႃႇၼေႃႈ။ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၶႃႈ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 3 ပီၵႃႈလႆႈ 2020 ၶႃႈ ပီတႆးၶႃႈ 2114 ၼီႈ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်းၵၢင်ၶမ်ႈ 10 မူင်းပၢႆၼႆႉၼေႃႈ 25 ၼႃးထီး ဝၼ်းၼႃႈ ပီႈၼွင်ႉတႆးၶႃႈ ၵေႃႈတေၼွၼ်းယဝ်ႉ ၵမ်ႈၽွင်ႈၼႃႇၼေႃႈ ၵမ်ႈၽွင်ႈၵေႃႈတေပႆႇၼွၼ်းၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇ လၢႆးၵၢၼ် ပုၵ်ႉတႆးတိုၼ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈဢမ်ႇလႆႈမႃးႁူပ်ႉမႃးထူပ်းၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ ႁိုင်ဝႆႉၼႆႉၼေႃႈ ၵေႃႈလၢႆဝၼ်းယဝ်ႉမိူၼ်ၵၼ်ၶႃႈၼေႃႈၶႃႈ။ ၶမ်ႈၶိုၼ်းၼႆႉၵေႃႈ မီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ထႅင်ႈၶႃႈၼေႃႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႃႇၶႃႈၼေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းလွႆတဢၢင်း TNLA ပိုတ်းယိုဝ်းၵၼ် ၼႂ်းၸႄႈဝဵင်းမိူင်းမိတ်ႈ လႄႈ ၵူၼ်းမိူင်းပၢႆႈၽေးသိုၵ်း မွၵ်ႈ 200 ပၢႆၼႆယဝ်ႉ ဝႃႈၼႆ။ ပၢင်တိုၵ်းၼႆႉ ပဵၼ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၶႃႈ တီႈႁိမ်းဝၢၼ်ႈ သူၺ်ႇၺွင်ႇပိၼ်ႇ တပ်ႉသိုၵ်းလူင်ပွင်ၸိုင်ႈတႆး တပ်ႉပျူႇႁႃႇ ပၵ်းဝႆႉမိူင်းမိတ်ႈ လတ်းၵႂႃႇ ဢမ်ႇပေႃးႁိုင် လႆႈငိၼ်းသဵင်ပၢင်တိုၵ်းလႄႈ ၵူၼ်းဝၢၼ်ႈတူၵ်းၸႂ်ၼႆယဝ်ႉ။ ယွၼ်ႉပၢင်တိုၵ်းသေ ၵူၼ်းဝၢၼ်ႈသူၺ်ႇၺွင်ႇပိၼ်ႇ မီးၵူၼ်းမွၵ်ႈ 200 ပၢႆ လႆႈပၢႆႈၽၢတ်ႇယၢၼ်ႁိူၼ်းယေး တီႈယူႇ မႃးယူႇသွၼ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ တီႈဝၢၼ်ႈလွႆသႃႇ။ တပ်ႉသိုၵ်းလွႆ TNLA ထွႆထွၼ်ဢွၵ်ႇယဝ်ႉသေတႃႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တိုၵ်ႉသိုပ်ႇထႅမ်ႁႅင်းသိုၵ်းၶိုၼ်ႈ ယူႇၵူႈဝၼ်းလႄႈ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းဝၢၼ်ႈ ဢမ်ႇပႆႇႁတ်းပွၵ်ႈၶိုၼ်းႁိူၼ်းယေး ယၢပ်ႇၽိုတ်ႇလွင်ႈတီႈယူႇ တၼ်းသဝ်းလႄႈ ၶဝ်ႈၼမ်ႉတၢင်းၵိၼ် တႄႉတႄႉဝႃႈၼႆၼႆႉ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းလွႆတဢၢင်း TNLA တီႈၼႂ်းၸႄႈဝဵင်းမိူင်းမိတ်ႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးသိုၵ်းသိူဝ်ၼႆႉၼေႃႈ ၵေႃႈမီးဝႆႉယူႇမွၵ်ႈ 200 ပၢႆၶႃႈ။ ပၢႆႈၵႂႃႇယူႇဝႆႉ ၸွမ်းဝတ်ႉၸွမ်းဝႃး ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈမီးလွင်ႈယၢပ်ႇၽိုတ်ႇ လၢႆလွင်ႈလၢႆမဵဝ်းမိူၼ်ၵၼ်ၼႆႉၼႃႇ ဝႃႈပဵၼ် တီႈယူႇတၼ်းသဝ်းၵေႃႈလီ ဢမ်ႇဝႃႈတေပဵၼ်လွင်ႈ ၶဝ်ႈၼမ်ႉတၢင်းၵိၼ်ၵေႃႈလီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလႆႈဝႃႈ မီးလွင်ႈယၢပ်ႇတႄႉၶႃႈ။ သင်ဝႃႈၶႃႈဢမ်ႇလႆႈယူႇ တီႈႁေႃတီႈႁိူၼ်းႁဝ်းၶႃႈၼႆႉၼေႃႈ ႁဝ်းၶႃႈၵေႃႈယူႇဝႆႉၸွမ်းဝတ်ႉၸွမ်းဝႃး လွင်ႈမၢၵ်ႇၶဝ်ႈတဝ်ႈၼမ်ႉ လွင်ႈၶဝ်ႈၼမ်ႉတၢင်းၵိၼ်ၼႆႉၵေႃႈ တေမီးလွင်ႈယၢပ်ႇတႄႉတႄႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပၢင်တိုၵ်းသိုၵ်းသိူဝ်ၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ လူတ်းယွမ်း လႄႈ ႁႂ်ႈပၢင်တိုၵ်းလႆႈယဵၼ်ၵႂႃႇဝႆးဝႆးၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈမၼ်းပဵၼ်ၸိူင်ႉၼၼ်ၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉ 2 ၼႆႉ ဢၼ်ၼႆႉၵေႃႈ ၵူၼ်းဝၢၼ်ႈသၢမ်ၵေႃႉၼႆႉၼေႃႈ ယဵပ်ႇၺႃးမၢၵ်ႇမႅင်းၽင်လိၼ် လူႉတၢႆထင်တီႈသွင်ၵေႃႉလႄႈ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႆႉၼေႃႈ ယၢမ်းၵၢင်ၼႂ် မွၵ်ႈ 10 မူင်း 30 မိၼိတ်ႉၼၼ်ႉၵူၺ်း ဝၢၼ်ႈၶၢၼ်းသႃႇ ၽူႈၸၢႆးသၢမ်ၵေႃႉၵေႃႈ ယဵပ်ႇၺႃးမၢၵ်ႇမႅင်းၽင်လိၼ် တီႈႁိမ်းၼမ်ႉတၢင် ယၢၼ်ၵႆဝၢၼ်ႈၶၢၼ်းသႃႇ မွၵ်ႈ 8 လၵ်း ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ လုင်းၸၢႆးၵူးၼႆႉၼေႃႈ ၸုမ်းၶႅၵ်ႇလီပၢင်ၸႃႉ ၼမ်ႉၶူင်း ဝဵင်းၵျွၵ်ႉမႄး လၢတ်ႈၼႄၽူႈတွႆႇႁွၵ်ႈဝႃႈ ၸႂ်ႈၶႃႈ ပဵၼ်ၵူၼ်းဝၢၼ်ႈၶၢၼ်းသႃႇ တင်းသၢမ်ၵေႃႉၶႃႈယဝ်ႉ။ ၶဝ်ၵေႃႈယဵပ်ႇၺႃးမၢၵ်ႇမႅင်းၽင်လိၼ်ၼႃႇ ႁိမ်းၼမ်ႉတၢင်ဢႃႈ တၢႆထင်တီႈသွင်ၵေႃႉ။ တႃႇၵေႃႉၼိုင်ႈတႄႉ လႆႈသူင်ႇယူတ်းယႃတူဝ်တီႈ ဝဵင်းၵျွၵ်ႉမႄး ဝႃႈၼႆ။ ၵဵဝ်ႇလူၺ်ႈလွင်ႈၽူႈၸၢႆးသၢမ်ၵေႃႉၼႆႉ ၶဝ်ၵေႃႈၵဵပ်းႁွႆၼႂ်းမႄႈၼမ်ႉတၢင်သေ ယဵပ်ႇသႂ်ႇမၢၵ်ႇမႅင်းၽင်လိၼ်ၼႃႇ ၸွမ်းႁိမ်းၽင်ႇၼမ်ႉၼၼ်ႉ ဝႃႈၼႆ။ ဢၼ်လႆႈယဵပ်ႇၺႃးမၢၵ်ႇမႅင်းၽင်လိၼ် သေတၢႆသွင်ၵေႃႉၼၼ်ႉၼႃႇ ပဵၼ်လုင်းၼၼ်ႇတႃႉ တင်း ၸၢႆးဢၢႆႈထွၼ်းၼႆႉၼေႃႈ။ ၸၢႆးၵႅဝ်ႈယုၼ်ႉတႄႉ မၢတ်ႇၸဵပ်းၸွမ်းတူဝ်လႄႈ ၸွမ်းၼႃႈသေ လႆႈသူင်ႇ ႁဵတ်းယႃတူဝ် တီႈႁူင်းယႃၵျွၵ်ႉမႄး ဝႃႈၼႆ။ တၢင်းပွတ်းတွၼ်ႈ ဢိူင်ႇၶၢၼ်းသႃႇၼၼ်ႉၼႃႇ ၵမ်ႈၼမ် ပဵၼ် ၸုမ်းသိုၵ်းလွႆတဢၢင်း TNLA လႄႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼေႃႈ တူင်ႉၼိုင်ယူႇသဝ်းဝႆႉ ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵျွၵ်ႉမႄး လၢတ်ႈၼႄၼင်ႇၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၵေႃႈ ၵူၼ်းဝၢၼ်ႈ ၽူႈၸၢႆးသွင်ၵေႃႉ ယဵပ်ႇငႃးမၢၵ်ႇမႅင်းၽင်လိၼ် ႁိမ်းဝၢၼ်ႈၵၢင်ၵိင်ႇ ၸႄႈဝဵင်းမိူင်းငေႃႉ ၸႄႈဝဵင်း ၸႄႈတွၼ်ႈၵျွၵ်ႉမႄး လူႉတၢႆထင်တီႈ ၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ဝႃႈၼႆၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ မၢၵ်ႇၼႆႉၼေႃႈ မၢၵ်ႇမႅင်းၽင်လိၼ်ၼႆႉၼေႃႈ။ ၼႆႉၵေႃႈ ၵူၼ်းၽင်တႄႉ ပဵၼ်သိုၵ်းၼႆႉၼေႃႈ ၵူၼ်းယဵပ်ႇမၼ်းသမ်ႉပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ ၼႆႉၵေႃႈ လီမွင်ၸႂ်ၸွမ်း ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ တႄႉတႄႉၼႆႉၼေႃႈ။ ၵွပ်ႈဝႃႈ ဢမ်ႇႁူႉလွင်ႈႁူႉတၢင်း ဢမ်ႇႁူႉလွင်ႈသင်သေလႄႈ မႃးလႆႈလူႉ လႆႈတၢႆ လႆႈႁၢႆၵႂႃႇၼႆႉၼေႃႈ။ ၵွပ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈ မၢၵ်ႇမႅင်းၽင်လိၼ်ၼႆႉၼေႃႈ ၶွင်ၸုမ်းသိုၵ်း ယိပ်းၵွင်ႈၵၢင်ႇၸၢဝ်းၶိူဝ်း ပွတ်းတွၼ်ႈၼၼ်ႉၼႆႉၼေႃႈ ၵေႃႈ တေမီးဝႆႉ တပ်ႉသိုၵ်းလွႆတဢၢင်း TNLA ၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS ၶူဝ်းလၢႆး လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး တေမီးဝႆႉယူႇ သၢမ်ၸုမ်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆးၶႃႈ သွင်ၸုမ်းလႄႈ တပ်ႉသိုၵ်းလွႆတဢၢင်း TNLA ထႅင်ႈၼိုင်ႈၸုမ်းၼႆႉၼေႃႈ။ ၵေႃႈၼႂ်း ပွတ်းတွၼ်ႈၼၼ်ႉၼႆႉၼေႃႈ ၵေႃႈ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ ၵေႃႈ မီးဝႆႉယူႇ သၢမ်မူႇသၢမ်ၸုမ်းၼႆႉၼေႃႈ တီႈယူႇဝႆႉ ၵမ်ႈၼမ်ၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ တေဝႃႈပဵၼ်ၽႂ်ၽူႈလႂ် မူႇလႂ်ၸုမ်းလႂ်ၼႆႉၼေႃႈ ပဵၼ်ၵူၼ်း ႁၢင်ႈၵၢင်မၢၵ်ႇဝႆႉ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ ဝႃႈပဵၼ်မူႇလႂ်ၸုမ်းလႂ် ၽႂ်ပဵၼ်ၵူၼ်းၵၢင်မၢၵ်ႇဝႆႉတီႈ ၼွင်ၼမ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ သၢမ်ၵေႃႉသၢမ်ၵူၼ်း ဢွၼ်ၵၼ်ၼႆႉၼေႃႈ ၵႂႃႇႁႃပူႁႃပႃသေလႄႈ သမ်ႉၵႂႃႇယဵပ်ႇငႃး မၢၵ်ႇမႅင်းၽင်လိၼ်ၼႆႉၼေႃႈ တီႈၼွင်ၼမ်ႉၶႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပီႈၼွင်ႉတႆးၶႃႈ လႆႈလူႉလႆႈတၢႆၵႂႃႇသွင်ၵေႃႉလႄႈ မၢတ်ႇၸဵပ်းထႅင်ႈၼိုင်ႈၵေႃႉၼႆႉၼေႃႈ။ မိူဝ်ႈလဵဝ်ၵေႃႈ ၵူၼ်းတီႈမၢတ်ႇၸဵပ်းၵေႃႈ သူင်ႇယူတ်းယႃတူဝ်ဝႆႉတီႈ ႁူင်းယႃလူင်ဝဵင်းၵျွၵ်ႉမႄး ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈၸဵဝ်းႁၢႆၸဵဝ်းၶႅၼ်းဝႆးဝႆးၶႃႈ ၼႆႉၼေႃႈ။ ၵေႃႈ ပဵၼ်ဢၼ်ယိၼ်းမွင်ၸႂ်ၸွမ်းတႄႉတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းဝဵင်းၵျွၵ်ႉမႄးၼႆႉၼေႃႈ ၵေႃႈတေလႆႈလူႉသဵင်ႈၵၢမ်ႇၵႂႃႇသွင်ၵေႃႉလႄႈ လႆႈမၢတ်ႇၸဵပ်းဝႆႉၼိုင်ႈၵေႃႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၶႃႈ။ သိုၵ်းရၶႅင်ႇ AA ၼႆႉၼေႃႈ တီႉၺွပ်းလႆႈ သိုၵ်းမၢၼ်ႈ 30 ၵေႃႉ ဢိၵ်ႇတင်းသိမ်းလႆႈပႃး ၶိူင်ႈၵွင်ႈၵၢင်ႇ တင်းၼမ်ၼႆႉၼေႃႈ။ ၼႂ်းၸႄႈဝဵင်းပလႅတ်ႉဝႃႉ မိူင်းၶျၢင်းၼၼ်ႉၼႃႇ သိုၵ်းရၶႅင်ႇ AA တီႉၺွပ်းလႆႈသိုၵ်းမၢၼ်ႈ တူဝ်တူင်ႉမၼ်းမွၵ်ႈ 30 ၵေႃႉ ဢိၵ်ႇတင်းသိမ်းလႆႈပႃး ၶိူင်ႈၵွင်ႈၵၢင်ႇသိုၵ်းမၢၼ်ႈတင်းၼမ် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၶႅင်ႇသုၶႃႉ ၽူႈတၢင်လၢတ်ႈ သိုၵ်းရၶႅင်ႇ AA လၢတ်ႈဝႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႃႇ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ၼႃႇ ႁိမ်းဝၢၼ်ႈၵျွင်းတၢၼ်းပိၼ်ႇ ႁိမ်းဝၢၼ်ႈၵျွၵ်ႉတၢၼ်းပိၼ်ႇၼႆႉၼေႃႈ ၸႄႈဝဵင်းပလႅတ်ႉဝႃႈ သိုၵ်းရၶႅင်ႇ AA တီႉၺွပ်းလႆႈသိုၵ်းမၢၼ်ႈ တူဝ်တူင်ႉမၼ်း မွၵ်ႈ 20 ၵေႃႉ ၼႂ်းၼၼ်ႉပႃး ၽူႈၵွၼ်းတပ်ႉၵွင် ၶမယ 7 ၵေႃႉၼိုင်ႈသေ မိူဝ်ႈဝႃး ဝၼ်းထီႉ 11 လိူၼ်ထူၼ်ႈ 3 2020 ၶႃႈ။ သမ်ႉၶိုၼ်း တီႉၺွပ်းလႆႈ သိုၵ်းမၢၼ်ႈ တူဝ်တူင်ႉမၼ်း မွၵ်ႈထႅင်ႈ 10 ၵေႃႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇ တပ်ႉသိုၵ်းရၶႅင်ႇ AA လၢတ်ႈဝႆႉဝႃႈ သိုၵ်းမၢၼ်ႈ ၶမယ 7 ၼႆႉ ငဝ်ႈတပ်ႉ ပၵ်းဝႆႉတီႈ တိူင်းပၵူဝ်းၼႆႉၼေႃႈ ယူႇၽၢႆႇတႂ်ႈၵုမ်းၵမ် တပ်ႉမ 77 ဝႃႈၼႆ။ ၼွၵ်ႈလိူဝ်သေၼၼ်ႉၼႃႇ တီႉၺွပ်းလႆႈ သိုၵ်းမၢၼ်ႈ တူဝ်တူင်ႉမၼ်း မွၵ်ႈ 30 ၵေႃႉယဝ်ႉ ၵူတ်ႇထတ်းႁၼ်ပႃး တူဝ်တၢႆသိုၵ်းမၢၼ်ႈ ထႅင်ႈ 20 ၵေႃႉ ဝႃႈၼႆ။ ဢိၵ်ႇတင်း ၶိူင်ႈၵွင်ႈၵၢင်ႇ သိုၵ်းမၢၼ်ႈ တင်းၼမ် ၼႆယဝ်ႉ။ ၽၢႆႇသိုၵ်းရၶႅင်ႇ AA ၵေႃႈ မီးလွင်ႈမၢတ်ႇၸဵပ်း တူၵ်းသုမ်းယူႇ ဝႃႈၼႆသေတႃႉ ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉ ဢမ်ႇလႆႈႁၼ်မႃး ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းၼႆႉၼေႃႈ တီႈမိူင်းရၶႅင်ႇၼႆႉၼေႃႈ ၵေႃႈ သိုၵ်းရၶႅင်ႇၶဝ်ၼႆႉၼေႃႈ ႁတ်းႁၢၼ် ႁၢဝ်ႈငၢၼ်သေလႄႈ မီးၶွင် မီးလၵ်းသွင်ႇၶွင်လီ ၸိူင်ႉႁိုဝ်ၵေႃႈ ဢမ်ႇႁူႉၼႆႉၼေႃႈ ၵေႃႈ တီႉၺွပ်းလႆႈ တူဝ်လိပ်းၼႆႉၼေႃႈ သိုၵ်းမၢၼ်ႈၶဝ် 30 ၵေႃႉၼႆႉၼေႃႈ သိုၵ်းမၢၼ်ႈလူႉတၢႆထႅင်ႈ မွၵ်ႈ 20 ပၢႆၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ၶၢဝ်ႇၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇ ၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေၼႆႉၼေႃႈ ၵေႃႈ ပၢင်တိုၵ်း ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈတႆး ဢမ်ႇဝႃႈတေပဵၼ်မိူင်းရၶႅင်ႇၼႆႉၼေႃႈ ၵေႃႈ ပဵၼ်ယူႇ ၶိူဝ်းၶိူဝ်းယႃႉယႃႉ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ပီႈၼွင်ႉ ၸၢဝ်းၶိူဝ်းမိူင်းထႆးၼႂ်းၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈ လႆႈပၢႆႈၽေးသိုၵ်းသိူဝ်ၵၼ်ၼႆႉၼေႃႈ မႃးပီယၢဝ်းၶၢဝ်းၵေႃႈ ႁိုင်တႄႉတႄႉၶႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ႁၼ်တေႃႇထိုင်ပွင်ယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးၶႃႈ တိုၵ်ႉလႆႈပၢႆႈၽေး ပၢင်တိုၵ်းသိုၵ်းသိူဝ်ၵၼ်ယူႇ ၶိူဝ်းၶိူဝ်းယႃႉယႃႉၼႆႉၼေႃႈၶႃႈ။ ဢမ်ႇပႆႇမီးလွင်ႈလွတ်ႈၽေးၼႆႉၼေႃႈ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၶတ်းၸႂ်တႄႉတႄႉဝႃႈဝႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈလီၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶႃႈ ၵူႈၸၢဝ်းၶိူဝ်းၵေႃႈလီၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ သေလႄႈမႃး လိုပ်ႈတိုၵ်းၽူႈၶဵၼ်ၼႆႉ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈလႆႈၶႃႈ။ ၼႆႉၶႃႈ ႁဝ်းၶႃႈ လူဝ်ႇလႆႈၽွမ်ႉၵၼ်ၼႆႉၼေႃႈ ယႃႇပေဝႃႈ ၸုမ်းၵဝ်ၸုမ်းမႂ်း ၼႃႈတီႈၵဝ်ၼႃႈတီႈမႂ်းၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈ ၵုမ်ႇဝူၼ်ႉၸိူင်ႉၼႆ ပဵၼ်ဝႆႉၸိူင်ႉၼႆယူႇတႄႉၵေႃႈ ႁဝ်းၶႃႈ တေလႆႈတူၵ်းယူႇတႂ်ႈ ဢႃႇၼႃႇဢေႃးၸႃႇၶွင်ၼႆႉၼေႃႈ တပ်ႉသိုၵ်းမၢၼ်ႈၶဝ် မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈ ထုၵ်ႇလီပွင်ႇၸႂ် ႁင်းၽႂ်ႁင်းမၼ်း လႆႈယဝ်ႉၼႆႉၼေႃႈ ႁဝ်းၶႃႈ ယႃႇပႂ်ႉၶိင်ႇပႂ်ႉယၢမ်း ယူႇတိၵ်းတိၵ်းၼႆႉၼေႃႈ ၵွပ်ႈဝႃႈၶၢဝ်းယၢမ်း ဢမ်ႇပႂ်ႉႁဝ်းယဝ်ႉၼႆႉၼေႃႈ။ သင်ႁဝ်းၶႃႈ ပႂ်ႉၶိင်ႇပႂ်ႉယၢမ်း ပီ 2019 ၵေႃႈ ပူၼ်ႉၵႂႃႇ ႁွတ်ႈထိုင်မႃး ပီ 2020 ယဝ်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ ဢေႃႈၶႃႈ။ ဢၼ်ၼႆႉၵေႃႈ မၼ်းမိူဝ်ႈၼႆႉၼႆႉၼေႃႈ ၵေႃႈမီးၶၢဝ်ႇလၢႆလွင်ႈလၢႆမဵဝ်း ၵေႃႈ မႃးဢုပ်ႇမႃးလၢတ်ႈ ၼႄပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တီႈမိူင်းမိတ်ႈၵေႃႈလီၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ လႄႈၵဵဝ်ႇၵပ်းလူၺ်ႈလွင်ႈပီႈၼွင်ႉတႆးႁဝ်းၶႃႈ ၼႂ်းဝဵင်း ၸႄႈဝဵင်းၵျွၵ်ႉမႄး လႆႈယဵပ်ႇၺႃးမၢၵ်ႇမႅင်းၽင်လိၼ်ၼႆႉၼေႃႈ လႆႈလူႉတၢႆၵႂႃႇထႅင်ႈတီႈသွင်ၵေႃႉလႄႈ လႆႈမၢတ်ႇၸဵပ်းၵႂႃႇၼိုင်ႈၵေႃႉၼႆႉၼေႃႈ။ ယဝ်ႉၵဵဝ်ႇၵပ်းလူၺ်ႈႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၵေႃႈ ပဵၼ်ၶၢဝ်ႇ သိုၵ်းရၶႅင်ႇ AA ၼႆႉၼေႃႈ တီႉၺွပ်းလႆႈ တူဝ်လိပ်းသိုၵ်းမၢၼ်ႈ 30 ၵေႃႉ လႄႈ သိုၵ်းမၢၼ်ႈ လူႉတၢႆၵႂႃႇၼႂ်းပၢင်တိုၵ်းၼၼ်ႉထႅင်ႈ 20 ၵေႃႉၼႆႉၼေႃႈ။ ယဝ်ႉၵေႃႈ သိမ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈထႅင်ႈတင်းၼမ်ၼႆႉ ၼႆႉၵေႃႈ တေလႆႈဝႃႈ သိုၵ်းရၶႅင်ႇၵေႃႈ ႁတ်းႁၢၼ်ႁၢဝ်ႈငၢၼ်မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇဝႃႈပဵၼ်ၸုမ်းလႂ် ၸၢဝ်းၶိူဝ်းလႂ်ၼႆႉၵေႃႈ မိူၼ်ၵၼ်ၶႃႈ။ ႁဝ်းၶႃႈပဵၼ်ပီႈၼွင်ႉၵၼ်ၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး မိူၼ်ၵၼ်ၶႃႈ။ ၼႆႉႁဝ်းၶႃႈ လူဝ်ႇလႆႈၸွႆႈၵၼ်လႄႈ လူဝ်ႇလႆႈၽွမ်ႉႁူမ်ႈၵၼ်တႄႉတႄႉၼႆႉၶႃႈၼေႃႈ။ ၼႆႉႁဝ်းၶႃႈတေလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ႁဝ်းၶႃႈလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၶေႃ မိူင်းၽႂ်ဝၢၼ်ႈၽႂ်မိူင်းမၼ်းၼၼ်ႉၼႆႉ ႁဝ်းၶႃႈ လူဝ်ႇလႆႈၶတ်းၸႂ် တႄႉတႄႉဝႃႈဝႃႈ ႁင်းၽႂ်ႁင်းမၼ်းၼႆႉၼေႃႈၶႃႈ။ ယႃႇပေလူင်လိုမ်းၼႆႉဝႃႈၶႃႈ ယၢမ်ႈမီးဝၢၼ်ႈမီးမိူင်း ယၢမ်ႈလႆႈဢုပ်ႉပိူင်ႇဝၢၼ်ႈမိူင်း ႁင်းၵူၺ်းႁင်းၶေႃၼႆႉၼေႃႈ။ မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယၢဝ်းၶႃႈ မီးမႃးဝႆႉၼၼ်ႉၼႆႉ ႁဝ်းၶႃႈ ယႃႇပေလိုမ်းၶႃႈ။ ႁဝ်းၶႃႈ မီးဝၢၼ်ႈမီးမိူင်း မီးၸိူဝ်ႉမီးၶိူဝ်း မီးၽႃႇသႃႇ သႃႇသၼႃႇ မီးၽိင်ႈငႄႈၽိင်ႈထုင်း မီးလိၵ်ႈလၢႆးပၢႆၵမ် ဝႆႉႁင်းၵူၺ်းႁင်းၶေႃၼႆႉ ႁဝ်းၶႃႈ ဢမ်ႇလႆႈၸႂ်ႉၵႂၢမ်းပိူၼ်ႈလႄႈ ဢမ်ႇလႆႈၸႂ်ႉလိၵ်ႈပိူၼ်ႈၼႆႉၼေႃႈ ႁဝ်းၶႃႈ ၸႂ်ႉၵႂၢမ်းႁဝ်းၶႃႈလႄႈ ၸႂ်ႉၽႃႇသႃႇႁဝ်းၶႃႈၼႆႉၼေႃႈ ႁဝ်းၶႃႈ ပဵၼ်ၵူၼ်းမီးၸိူဝ်ႉမီးၶိူဝ်း မီးဝၢၼ်ႈမီးမိူင်း ယူႇႁင်းၽႂ်ႁင်းမၼ်းၼႆႉၼေႃႈ ႁဝ်းၶႃႈ။ တွၼ်ႈတႃႇၶၢဝ်ႇၵူၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၽၢတ်ႇယၢၼ်ပီႈၼွင်ႉတႆးၶႃႈ ၵႂႃႇၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။